မႂ်ႇသုင်ၶႃႈၼေႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် ယိၼ်းလီႁပ်ႉတွၼ်ႈၶဝ်ႈသူႇၸွင်ႈၶႃႈ ၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉတႄႉ ဢမ်ႇပေႃးမီးသင်ၼမ်ဢေႃႈၶႃႈ။ ဢဝ်လီ ပႃးပီႈၼွင်ႉၶဝ် ၵႂႃႇသင်ႇၶွင် မိူဝ်ႈလဵဝ်ၼႆႉၼေႃႈ မၼ်းလူမ်းဢႃႇၵၢတ်ႇ မၼ်းဢမ်ႇၶႂ်ႈလီ မၼ်းမႆႈၼႃႇ လႃႈၼႆႉၶႃႈၼေႃႈ။ ၶၢဝ်းမႆႈၼႆႉၶႃႈၼေႃႈ မၼ်းမႆႈႁႅင်းၼႃႇ ပီၼႆႉၶႃႈၼေႃႈ။ ႁဝ်းလႆႈၵႂႃႇတူၺ်း ဢၼ်ပိူၼ်ႈၸွင်ႇၺႃႇၼၼ်ႉၶႃႈၼေႃႈ။ ၽတ်ႉလူမ်းဢၢႆၼမ်ႉမၼ်း မၼ်းၵတ်းလီၼႃႇ မၼ်းၶႃႈၼေႃႈ။ မၼ်းလႆႈၵတ်းလီတႄႉ ဢမ်ႇၵတ်းလီတႄႉ ႁဝ်းလႆႈၵႂႃႇသင်ႇတူၺ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈ ၽႂ်ၶႂ်ႈသင်ႇၵေႃႈ တူၺ်းၶလိပ်ႉၼႆႉ ၸဝ်ႈၵွၼ်ႇ ၵႂႃႇသင်ႇၵၼ်ၼေႃႈ ဝႃႈမၼ်းလႆႈၶႅမ်ႉၶႅမ်ႉၶႃႈၼေႃႈ။ ပေႃးဝႃႈ ၽႂ်ပႆႇလႆႈတဵၵ်းတိတ်းတၢမ်းၼႆၵေႃႈ တဵၵ်းတိတ်းတၢမ်းဝႆႉၶႃႈၼေႃႈ၊ ၵူတ်းလၢႆႉ ၵူတ်းသျႄးဝႆႉၶႃႈၼေႃႈ။ ပႆတူၺ်းၸွမ်း ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၼႆၶႃႈၼေႃႈ ဢၼ်ႁဝ်းလႆႈမႃးသင်ႇၼႆႉ ႁဝ်းလႆႈသင်ႇၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ႁၼ်ပိူၼ်ႈၸွင်ႇၺႃႇၼမ်ၼႃႇၶႃႈၼေႃႈ ၼႂ်းတိၵ်ႉတွၵ်ႉၼႆၶႃႈၼေႃႈ ဝႃႈၶွင်မၼ်းၸွင်ႇလႆႈလီတႄႉ ၸွင်ႇလႆႈၶႅမ်ႉတႄႉၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇလႆႈမီးသပွၼ်ႇသိူဝ်ႇၶႃႈၼေႃႈ ဢမ်ႇလႆႈမီးသင်ၶႃႈ။ မႃးႁဵတ်းၼႄပီႈၼွင်ႉၶဝ်ၵၼ်ၼၼ်ႉၼႆၼေႃႈ။ ပႆၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းတေလီတႄႉႁႃႉ ဢမ်ႇလီတႄႉႁႃႉၼႆၼေႃႈ ဝႃႈမၼ်းၵတ်းတႄႉႁႃႉ ဢမ်ႇၵတ်းတႄႉႁႃႉ ဝႃႈၼၼ်ၶႃႈၼေႃႈ။ ဢၼ်ၼႆႉၼေႃႈ ၶႃႈၶဝ်ႈမႃးၼႆႉ ၶႃႈလႆႈၸႂ်ဢၼ်ၼႆႉၶႃႈၼေႃႈ ၶႃႈလႆႈၶႂ်ႈသင်ႇတူၺ်းၼႆႉၶႃႈၼေႃႈ။ ဢၼ်ၼႆႉၶဝ်ဝႃႈ ဢႃႇမၶၢမ်ႇ 3 ပီၶႃႈ ဝႃႈၼႆၼေႃႈ။ ဝႃႈမၼ်းတေၵတ်းလီတႄႉႁႃႉ ဢမ်ႇၵတ်းလီတႄႉႁႃႉၼႆၶႃႈၼေႃႈ။ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ သင်ႇတူၺ်းၶႃႈ။ ပုပ်ႉ ႁဝ်းၵေႃႈ ဢဝ်ၽိူမ်ႉသႂ်ႇလူတ်ႉၶဵၼ်ၵမ်းၶႃႈၼေႃႈ။ ၽယႃးယၢမ်းႁဵတ်းၼၼ်ၼေႃႈ။ တူၺ်းၼႂ်းသႃႇၼႆႉၶႃႈ။ ဢၼ်ၼႆႉၶႃႈၼေႃႈ ၶႃႈတူၺ်းမႃးလၢႆဢၼ်ဢေႃႈၶႃႈ မိူဝ်ႈၵီႈၼႆႉ မၼ်းၶဝ်လူတ်းပၼ် လိူဝ်ယူႇတီႈ 2273.93 ၶႃႈဝႃႈၼေႃႈ။ ႁဝ်းၵႂႃႇတူၺ်းၶႃႈၼေႃႈ။ ၵမ်းဢဝ်ပၢၼ်ၼႆႉလႆႈ ပေႃးဝႃႈၶႂ်ႈလႆႈၼႆၵေႃႈ ၼဵၵ်းၵႂႃႇပၢပ်ႇၼႆၶႃႈၼေႃႈ။ ႁဝ်းတေၵဵပ်းငိုၼ်း ပၢႆတၢင်းဝႆႉယဝ်ႉၶႃႈၼေႃႈ။ ႁဝ်းတေၵဵပ်းငိုၼ်းပၢႆတၢင်းၼႆၶႃႈၼေႃႈ။ ၸွင်ႇမၼ်းတေမီးဢမ်ႇႁူႉ။ ဢေႃႈ ၶဝ်ပၼ်ၵဵပ်းငိုၼ်းပၢႆတၢင်းၶႃႈၼေႃႈ။ ရႃးၶႃးမၼ်းၵေႃႈတေမွၵ်ႈ 2260 ၼႆၶႃႈၼေႃႈ။ ႁဝ်းၵေႃႈၸၢမ်းဢဝ်ၶႃႈလူး။ ပႂ်ႉတူၺ်းၶႃႈၼေႃႈ။ ပပ်ႉဢဝ်ၶႃႈ။ ဝႃႈၸွင်ႇမၼ်းတေၶႅမ်ႉတႄႉ။ ၶေႃႈၶႂၢမ်း ဢေႃႈ ၶဝ်တေၸႂ်ႉသႂ်ႇယၢင်ႇၼႆ 668005 8005 ၼႆႉတေႃႈ 668005 668005။ ဢေႃႈ မၼ်း ပေႃးပဵၼ်ၶွင်ဢၼ်လဵၵ်ႉတႄႉ ၶဝ်တေဢမ်ႇၸႂ်ႉသႂ်ႇၶႃႈၼေႃႈ။ ပေႃးဝႃႈပဵၼ်ၶွင်ဢၼ်ယႂ်ႇၼႆ တေလႆႈသႂ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းလမ်ႇလွင်ႈ ၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် လႆႈမႃးယဝ်ႉၶႃႈၼေႃႈ။ ဢၼ်မၢႆဢၼ်သူင်ႇမႃးမိူဝ်ႈၵီႈၼၼ်ႉ မၼ်းတေပဵၼ် ၼိုင်ႈၵေႃႉၼႆႉ ၼိုင်ႈမဵဝ်း ၼိုင်ႈမၢႆၽူင်းၼႆႉ ၼိုင်ႈမဵဝ်းၵူၺ်းၶႃႈၼေႃႈ။ မၼ်းမိူၼ်ၵၼ်ၶႃႈ ယိူင်ႈၵၼ်လႆႈၶႃႈၼေႃႈ။ ၼႆၶႃႈၼေႃႈ ႁဝ်းၵေႃႈပႂ်ႉတူၺ်း ဝႃႈပေႃးမၼ်းမႃးယဝ်ႉ တေမိူၼ်ႁိုဝ်ၼႆၶႃႈၼေႃႈ။ ပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ၶွင်ႁဝ်းၵေႃႈမႃးထိုင် ပဵၼ်တီႈၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ တိုၵ်ႉၶႃႈမႃးထိုင်မႂ်ႇမႂ်ႇၼႆႉၵူၺ်းၶႃႈၼေႃႈ။ ႁဝ်းတေမႃးလိတ်ႈၼႄပီႈၼွင်ႉၶဝ်လႆႈတူၺ်းၵၼ် မႃးပိုတ်ႇၼႄပီႈၼွင်ႉၶဝ်တူၺ်းၵၼ်ၶႃႈၼေႃႈ ဝႃႈမၼ်းၸွင်ႇတေမႅၼ်ႈၸိူင်ႉၼင်ႇဢၼ်ၶဝ်ၸွင်ႇၺႃႇၼိုင်ႈၼႆၶႃႈၼေႃႈ။ ဝႃႈမၼ်းၸွင်ႇတေၶႅမ်ႉ ၸွင်ႇမၼ်းတေၵတ်းလီ ၸွင်ႇမၼ်းတေယႂ်ႇမိူၼ်ၶဝ်ၸွင်ႇၺႃႇၼႆၶႃႈၼေႃႈ။ ၼႆၶႃႈၼေႃႈ ၵေႃႈမႃးယုၵ်ႉဢွၵ်ႇ တိုၵ်ႉဢွၵ်ႇၵွင်ႇမၼ်းၶႃႈၼေႃႈ။ ၼႆၶႃႈ မၼ်းၼၵ်းၶႃႈၼေႃႈ ဝဝ်းဝဝ်းဝႆႉၶႃႈ။ မၼ်းပေႃးမီးၶိူင်ႈႁၢင်ႈၼမ်ၵေႃႈ ၵႃႈယူႇၼႆ မီးၽတ်ႉလူမ်း မီးပၢင်ႇၵႃႇၼႆၵေႃႈ မီးဢုပ်ႇ မီးၼႆၵေႃႈ မၼ်းၼၵ်းဢႃႈ။ ၼႆၶႃႈၼေႃႈ တၢင်းသုင်တႄႉၵေႃႈ မႅၼ်ႈယူႇၶႃႈၼေႃႈ ပိၵ်ႉဢႅင်ႇၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢၼ်ၼႆႉတေသႂ်ႇၼမ်ႉလႆႈယူႇတီႈ 40 လိတ်ႉၼႆၶႃႈၼေႃႈ။ မၼ်းလႆႈသႂ်ႇၼမ်ႉၼႆၶႃႈၼေႃႈ။ တွၼ်ႈတႃႇမၼ်းတေၵတ်းလီၼၼ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ တၢင်းယႂ်ႇမၼ်းၼႆႉၵေႃႈ မႅၼ်ႈယူႇၼႆၶႃႈၼေႃႈ။ ၼႆၶႃႈ ၶွင်ထႅမ်မၼ်းၵေႃႈ ထႅမ်မႃးပႃးၼႆၶႃႈၼေႃႈ။ ဢၼ်ၼႆႉတေပဵၼ် မၢၵ်ႇလေႃႉ တီႈႁဝ်းတေသႂ်ႇတၢင်းၵူၼ်ႈမၼ်းၼႆၶႃႈၼေႃႈ။ တီႈႁဝ်းတေပႆလၢၵ်ႈၵႂႃႇလၢၵ်ႈမႃး ႁဝ်းတေၶၢႆႉၵႂႃႇၶၢႆႉမႃး တင်းလၢႆၵေႃႈ ငၢႆႈၼႆၶႃႈၼေႃႈ။ ၼႆႉပဵၼ်ဢုမ်ၼမ်ႉ ဢၼ်တေသႂ်ႇၼမ်ႉယဵၼ်မၼ်းၼႆၶႃႈၼေႃႈ။ ပေႃးႁဝ်းသႂ်ႇယဝ်ႉ မၼ်းတေလႆႈၵတ်းလီၼႆၶႃႈၼေႃႈ။ ၼႆၶႃႈၼေႃႈ ၼႆႉပဵၼ်ၶူႈမိုဝ်းမၼ်း။ ဢေႃႈ ဢၼ်ၼႆႉ ႁဝ်းမႃးတိတ်းတင်ႈလဵပ်ႈလွႆးယဝ်ႉၶႃႈၼေႃႈ။ ၼႆႉ ၶႅမ်ႉလႅပ်ႈယဝ်ႉၶႃႈၼေႃႈ။ မႃး ယၢင်ႇၶႃႈၼေႃႈ သႂ်ႇလေႃႉ သႂ်ႇသင်မၼ်းယဝ်ႉၶႃႈၼေႃႈ။ ၼႆႉၶႃႈၼေႃႈ ဢၼ်ၼႆႉတေပဵၼ် တီႈသႂ်ႇၼမ်ႉၶႃႈၼေႃႈ။ ဢၼ်ၼႆႉ လႆႈသႂ်ႇၼမ်ႉၼႆၶႃႈၼေႃႈ။ ႁႂ်ႈမၼ်းၵတ်းလီၼၼ်ႉၶႃႈၼေႃႈ။ ပေႃးႁႂ်ႈမၼ်းၵတ်းလႄႈၵေႃႈ ဢဝ်ၼမ်ႉၶႅင်သႂ်ႇ ဢဝ်ၼမ်ႉၵၢမ်ႈ ၼမ်ႉၶႅင်ၼႆႉသႂ်ႇၶႃႈၼေႃႈ။ ႁဝ်းၵေႃႈ ထွၵ်ႇလူင်းၵႂႃႇၼႆၶႃႈၼေႃႈ။ မၼ်းတေ ၼမ်ႉသႂ်ႇလူင်းၵႂႃႇၼႆၵေႃႈ မၼ်းတေလူင်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တီႈတူၺ်းၼမ်ႉမၼ်းဝႃႈ မၼ်းထိုင်ၵႃႈႁိုဝ်ၼႆၵေႃႈ ၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႆႉမၼ်းတေ ပိူၼ်ႈတေသႂ်ႇထိုင်တီႈၶိတ်ႇၼႆၵူၺ်းၼႃႇၶႃႈၼေႃႈ။ ဢမ်ႇလႆႈသႂ်ႇတဵမ်မူတ်းၶႃႈၼေႃႈ။ ပေႃးသႂ်ႇတဵမ်မူတ်းၸိူင်ႉၼႆ မၼ်းတေလူၼ်ႉၼႆၶႃႈၼေႃႈ။ သႂ်ႇထိုင်ၶိတ်ႇဢၼ်ၼႆႉၵူၺ်းၶႃႈၼေႃႈ။ ပိူၼ်ႈတီႈပိူၼ်ႈၶိတ်ႇမႃးၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဝၢဝ်း ဢၼ်ၼႆႉ တုမ်ႇၵေႃႈမီးၼမ်ၶႃႈ မီးသၢမ်တုမ်ႇၵူၺ်းၶႃႈၼေႃႈ။ ၼႆႉၶႃႈ ပိုတ်ႇပိဝ်ႉ ဢၼ်ၼႆႉ ၼမ်ႉၶိုၼ်ႈၼမ်ႉလူင်း ၼမ်ႉၶိုၼ်ႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပေႃးဝႃႈႁဝ်းသႂ်ႇၼမ်ႉသႂ်ႇသင် ႁဝ်းၵေႃႈပိုတ်ႇ ပႆႇလႆႈၶႃႈၼေႃႈ ၶႃႈတေပိုတ်ႇၼႆႉၶႃႈၼေႃႈ။ ၼႆႉၶႃႈ ဢူဝ်း လူမ်းႁႅင်းပီႈၸၢႆးၶႃႈ ပီႈၼွင်ႉၶဝ် တေဝႃႈသဵင်လင်ဝႅတ်ႉဢိၼ်ႇၶႃႈၼေႃႈ။ ပေႃးလူမ်းႁႅင်းၵေႃႈ သဵင်ၵေႃႈလင်။ ဢဝ် ၵတ်းလီၼႃႇၶႃႈၼေႃႈ ပီႈၼွင်ႉၶဝ်။ လႆႈဝႃႈ ၼႆႉၵေႃႈလႆႈဝႃႈ ဢီႈသင်ၶႃႈၼေႃႈ လႆႈဝႃႈၶႅမ်ႉယူႇၶႃႈၼေႃႈ။ မၼ်းၵေႃႈ မိူၼ်ၸႂ်ဢိတ်းၶႃႈၼေႃႈ မၼ်းၵေႃႈၶႅမ်ႉ မိူၼ်ၶဝ်ၸွင်ႇယၢင်ႇယူႇၶႃႈ။ မၼ်းၵေႃႈၵတ်းလီၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝႃႈၽႂ်ၶႂ်ႈသင်ႇၵေႃႈ လွင်းသင်ႇတူၺ်းလႆႈၶႃႈၼေႃႈ။ ႁဝ်းသင်ႇမႃးၼႆႉၶႃႈ။ မၼ်းၵေႃႈဢမ်ႇႁိုင်ဢဝ်ၶႃႈၼေႃႈ။ ႁဝ်းသင်ႇၼႆႉၶႃႈၼေႃႈ မၼ်းတေယူႇတီႈမွၵ်ႈ 3-4 ဝၼ်း 4-5 ဝၼ်း ႁိုင်ၼႃႇၵေႃႈ 5 ဝၼ်းၵူၺ်းၶႃႈၼေႃႈ။ ႁဝ်းသင်ႇၼႆႉ 3-4 ဝၼ်းၵေႃႈ မႃးထိုင်ယဝ်ႉၶႃႈၼေႃႈ။ ၼႆႉၶႃႈၼေႃႈ မၼ်းမႆႈၼႃႇလႃႈ ယဝ်ႉၵေႃႈ မၼ်းပူၼ်ႉၸၢင်ႈၼွၼ်းလီလီ ၵၢင်ၶိုၼ်းၼႆႉၶႃႈၼေႃႈ။ ၼွၼ်းဢဝ်ၸိူင်ႉၼႆမႃး ႁႂ်ႈမၼ်းၵတ်းလီဢိတ်းၶႃႈၼေႃႈ။ ဢေႃႈၶႃႈၼေႃႈ ၶွင်လႆႈဝႃႈမႅၼ်ႈဢီႈသင်ၶႃႈၼေႃႈ။ မႅၼ်ႈၸွမ်းမၼ်းၶဝ်ၸွင်ႇယၢင်ႇၶႃႈၼေႃႈ။ ၼႆၶႃႈ ၽႂ်ၶႂ်ႈသင်ႇၵေႃႈ လွင်းသင်ႇလႆႈၶႃႈၼေႃႈ။ ၶလိပ်ႉႁဝ်းတႄႉ တွၼ်ႈတႃႇဝၼ်းမိူဝ်ႈၼႆႉ လႆႈသုတ်းပွၵ်ႈၼႆႉယဝ်ႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ပၢႆး။